မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 2 4 လိူၼ် ပီ 2025 ၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီးလၢႆႁူဝ်ၶေႃႈၶၢဝ်ႇ လွင်ႈသိုၵ်း SSPP ၼႆၶႃႈၼေႃႈ၊ လွင်ႈသိုၵ်း SSPP လႄႈ လွင်ႈဢၼ်ပဵၼ်ၾႆးမႆႈႁိူၼ်း တီႈဝဵင်းပၢင်လူင်ၼႆႉ ၶႃႈတေမႃးဢဝ်ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်း ၶႃႈတေဢဝ်မႃး ၾႆးမႆႈႁိူၼ်း တီႈဝဵင်းပၢင်လူင်ၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ် ဢွၼ်တၢင်းသုတ်းၵေႃႈ ၶႃႈႁဝ်းပဵၼ်ဢၼ်မွင်ၸႂ်ၸွမ်း ပီႈၼွင်ႉၵူၼ်းထူပ်းၽေးဢိင်သၼ်ႇ ၼႂ်းမိူင်းႁူမ်ႈတုမ်မၢၼ်ႈလႄႈ ၵူႈမိူင်းမိူင်းၼၼ်ႉ ၼႆၶႃႈၼေႃႈ၊ ဢၼ်လႆႈထူပ်းၽေးဢိင် ၾႆး ၽေးသၽႃႇဝ ဢိင်သၼ်ႇလူင်ႁၢဝ်ႈႁႅင်းၼၼ်ႉ ဢၼ်တီႈလႆႈ မီးၵူၼ်းလူႉယႂ်ႇသုမ်းၼမ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း ပဵၼ်ဢၼ်မွင်ၸႂ်ၸွမ်းတႄႉတႄႉဝႃႈဝႃႈ ၼႆၶႃႈၼႃႈ။ ယွၼ်းၼပ်ႉယမ်သူၸဝ်ႈ ဢၼ်လႆႈလပ်းတႃလိုမ်းမိူင်းၵႂႃႇလႄႈ လႆႈထူပ်းၽေးသၽႃႇဝၼၼ်ႉ ၼႆၶႃႈ။ ယွၼ်းသူးပၼ်ႁႂ်ႈသူၸဝ်ႈ ၵူႈၸဝ်ႈၵူႈလုၼ်ႈၵူႈပႃး ႁႂ်ႈႁွတ်ႈထိုင်တီႈၵတ်းတီႈယဵၼ် တီႈဢမ်ႇပဵၼ်ဢမ်ႇလူႉ တီႈဢမ်ႇလိူတ်ႈဢမ်ႇမႆႈၼၼ်ႉသေၵမ်း ၼႆၶႃႈၼႃႈ။ သႃႇထုၶႃႈ။ ၵွပ်ႈၼၼ်လႄႈ တီႈဢၼ်ၶႃႈႁဝ်းတေဢဝ်မႃးၽတ်းႁေႃးၼႆႉၼႆႉ ၵမ်းၼႆႉ ၶႃႈႁဝ်းတေမႃးလၢတ်ႈၼႄၶႃႈၼေႃႈ။ ႁူဝ်ၶေႃႈၶၢဝ်ႇဢၼ်ၼႆႉ တေမီးဝႆႉဝႃႈ ဢၢင်ႈဢိင်မႃးတီႈၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ ၼႆၶႃႈၼေႃႈ။ ၾႆးမႆႈတီႈဝဵင်းပၢင်လူင် မီးၵူၼ်းလူႉတၢႆသီႇၵေႃႉ မိူဝ်ႈၼႂ်းဝၼ်းထီႉ 1 5 လိူၼ် ပီ 2025။ ၾႆးလုၵ်ႉမႆႈတီႈလၢၼ်ႉၶၢႆၶိူင်ႈသၢင်ႇၵၢၼ်း ပႃႇၶိၼ်ႇတၢၼ်း ပွၵ်ႉ 1 ၽၢႆႇဢွၵ်ႇၵၢတ်ႇ ဝဵင်းပၢင်လူင် မိူင်းတႆးပွတ်းၸၢၼ်း ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၾႆးလုၵ်ႉမႆႈ တႄႇယၢမ်းၵၢင်ၼႂ်ၸဝ်ႉ 1 မူင်းပၢႆ ထိုင်ယၢမ်း 5 မူင်း လႄႈ ႁဵတ်းႁႂ်ႈမီးၵူၼ်းလူႉတၢႆသီႇၵေႃႉ ၼႂ်းၼၼ်ႉ ပဵၼ်ၼၢင်းယိင်းသၢမ်ၵေႃႉ ၵူၼ်းၸၢႆးၼိုင်ႈၵေႃႉ။ ငိၼ်းဝႃႈတႄႉ ၾႆးတေလုၵ်ႉမႆႈ တီႈၾႆးတဵၼ်းၼႆဢေႃႈ။ ၶူဝ်းၶွင်ၼႂ်းႁိူၼ်းသွင်ၸၼ်ႉ ပႃးၸဵမ်လူတ်ႉၶိူင်ႈ ၵႃးၸိူဝ်းၼႆႉၵေႃႈ ပႃးၵႂႃႇၸွမ်းၾႆးမူတ်း ပႃးၵႂႃႇၸွမ်းၾႆးမူတ်းသေ ႁဵတ်းႁႂ်ႈမီးလွင်ႈလူႉသုမ်းတင်းၼမ် ၼႆယူႇယဝ်ႉ တႆးလွတ်ႈလႅဝ်း ၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်မွင်ၸႂ် ၼႆၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ဢၼ်သေလၢႆမွင်ၸႂ်ၸွမ်းတႄႉတႄႉ။ ၵွပ်ႈပိူဝ်ႈဝႃႈ ၽေးသၽႃႇဝဢၼ်ၼႆႉ ပဵၼ်ၽေးၾႆး ၽေးဢၼ်ၼႆႉၼႆႉ မၼ်းၵေႃႈ ပဵၼ်ၶၢဝ်းႁႅင်ႈၼၼ်ႉၶႃႈၼႃႈၼေႃႈ။ လီလႆႈသတိၵၼ် လီလႆႈၾၢင်ႉၵၼ်တႄႉတႄႉဝႃႈဝႃႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈလူႉသဵင်ႈၵၢမ်ႇၵႂႃႇၼၼ်ႉၵေႃႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်မွင်ၸႂ်ၸွမ်းလႄႈ သေလၢႆယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၶႃႈႁဝ်းၸၢႆးဝၼ်း ယူႇတီႈၵႆသေ မွင်ၸႂ်ၸွမ်း ၵၢၼ်ပဵၼ်လုၵ်ႈလၢင်းၵၢင်တဝ်ႈလႄႈ ၸိူဝ်ႉၶိူဝ်းပီႈၼွင်ႉ ဢၼ်ၵိုတ်းတၢင်းလင်ၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ၽေး ဢၼ်တီႈႁဝ်းၶႃႈမုင်ႈမွင်းႁႂ်ႈမၼ်းပဵၼ်လႄႈ မၼ်းသမ်ႉပဵၼ်ၶိုၼ်ႈမႃးယဝ်ႉ ၼႆလႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ၸႂ်ဢမ်ႇလီ မႆႈၸႂ်ၸွမ်းယူႇတႃႇသေႇ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉႁဝ်းၶဝ် မၢင်ၸုမ်းမၢင်ၸိူဝ်းတႄႉ တႃၶဝ်မူၼ်ႇၶဝ်ၶူဝ် တႃၶဝ်ဢမ်ႇႁၼ်သင်ၼႆ ႁဵတ်းဢွၼ်ၵၼ် ႁဵတ်းပွႆးႁဵတ်းလၢမ်းယူႇတိၵ်းတိၵ်းၼႆ ၽႂ်ၶႂ်ႈၸင်းၶႃႈႁဝ်းၸၢႆးဝၼ်းၵေႃႈ ၸင်းၶႃႈလႃႈၼႃႈ။ လွင်ႈတၢင်းၸိူဝ်းၼႆႉၼႆႉ လွင်ႈႁဵတ်းပွႆးၼႆႉ ၶႃႈပီႈၼႆႉ ပဵၼ်ၵူၼ်းႁူႉၸၵ်းမိုတ်ႈၵိုဝ်းၸမ်ၸႂ်ၵၼ်သေတႃႉၵႃႈယဝ်ႉ ၼႆၶႃႈၼေႃႈ။ ပေႃးဝႃႈၵၢၼ်ႁဵတ်းပွႆးၼႆႉ ၵဝ်ၶႃႈတိုၼ်းတေဢမ်ႇယွၼ်းၵႂႃႇတုမ်ႉတၵ်ႉ ႁိုဝ်ဢမ်ႇယွၼ်းၵူတ်းလၢႆႉၵူတ်းသျႄးပၼ်ၼႆ ယႃႇပေဝႃႈၶႃႈႁဝ်းၸၢႆးဝၼ်းၸႂ်လမ်ၶႃႈၼႃႈ။ ဢေႃႈ ပေႃးၵဝ်ၶႃႈမႃးႁၼ်လွင်ႈဢၼ်ၼႆႉၼႆ ၼမ်ႉတႃၵဝ်ၶႃႈမၼ်းတေလႆတိၵ်းတိၵ်းၶႃႈၼႃႈ။ သမ်ႉမီးပီႈၼွင်ႉၶဝ်ဢဝ်တၢင်ႇလူင်းမႃးၼႄတိၵ်းတိၵ်းၶႃႈၼေႃႈ။ ဢၼ်ၼႆႉၵေႃႈ တဵမ်ပိူၼ်ႈတဵမ်ႁဝ်းၼႆၶႃႈၼေႃႈ။ ႁူဝ်ၸႂ်ပိူၼ်ႈ ႁူဝ်ၸႂ်ႁဝ်းၼႆၶႃႈ။ ဢၼ်တီႈၾႆးမႆႈႁိူၼ်းပိူၼ်ႈ မၼ်းဢမ်ႇမႆႈထိုင်ႁိူၼ်းႁဝ်း မၼ်းၼၼ်ႉၸႂ်ႈတႄႉၶႃႈ ပီႈၼွင်ႉတႆးၼႆႉ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈၼႆႉ မၼ်းမႆႈႁိူၼ်းပိူၼ်ႈၵႃႈယဝ်ႉ မၼ်းမႆႈမိူၼ်ၸိူင်ႉၼင်ႇမိူင်းယၢင်းၼႆႉၼႆႉ မၼ်းမႆႈႁိူၼ်းယၢင်းၵူၺ်း ပီႈၼွင်ႉယၢင်းႁိူၼ်းၼိုင်ႈၼႆႉ ၵူၺ်းၵႃႈ ဢၼ်လိူတ်ႈမႆႈၼၼ်ႉ ပႃးတင်းမူႇဝၢၼ်ႈၼႆႉ ဢၼ်ၼႆႉပဵၼ်ပီႈၼွင်ႉယၢင်းၶဝ်ၶႃႈၼႃႈ ဢမ်ႇၸႂ်ႈပီႈၼွင်ႉတႆးႁဝ်းၶႃႈ။ ပီႈၼွင်ႉတႆးႁဝ်းၶႃႈတႄႉ ၾႆးမႆႈပႅတ်ႈမိူင်းၼိုင်ႈၼႆႉၵေႃႈ ၵူၼ်းဢၼ်လႆႈ ဢမ်ႇလႆႈယူႇၼႂ်းမိူင်းၼၼ်ႉၼႆႉၵေႃႈ ပဵၼ်ဢၼ်တိုၵ်ႉႁဵတ်းပွႆးယုမ်ႉၶူဝ် ႁွင်ႉၵႂၢမ်းမူၼ်ႈၵျေႃႇလႆႈယူႇၼႆၶႃႈၼေႃႈ။ ပေႃးပဵၼ်ပိူၼ်ႈတႄႉ ၼမ်ႉတႃလႆ တႃႇတေၸွႆႈထႅမ်ၵၼ်ၼၼ်ႉ ပိူၼ်ႈၶတ်းၸႂ်ၸိူင်ႉၼၼ်။ တူၺ်းၶႃႈလႃႈ တၢၼ်ႇလီလႆႈႁပ်ႉ ဢမ်ႇလႆႈႁပ်ႉၼႆ ပီႈၼွင်ႉတႆးႁဝ်းၶႃႈၼႆႉၼႆႉ ပေႃးပီႈၼွင်ႉၶဝ်မေႃဝူၼ်ႉမေႃသႄႉၸႃးၼႃႈ ဢၼ်တၢၼ်ႇလီလႆႈႁပ်ႉ ဢမ်ႇလႆႈႁပ်ႉ ဢၼ်တီႈတေလႆႈႁပ်ႉတၢင်းၸွႆႈထႅမ်လႄႈ ဢမ်ႇလႆႈႁပ်ႉတၢင်းၸွႆႈထႅမ်ၼၼ်ႉၼႆ ၵွပ်ႈသင်ၼႆ ပီႈၼွင်ႉၶဝ် ၼၢၼ်းပွင်ႇၼႃႇၶႃႈ တီႈၼႆႈ။ ၼင်မႆႉပီး ၼင်မႆႉမူပီး ဢၼ်ဝႃႈၼၼ်ႉၵၼ်ၼေႃႈ။ မႆႉမူပီးၼႆႉ ပေႃးႁဝ်းမႃးတူၺ်းတႄႉ လႅပ်ႈတေဢဝ်ႁဵတ်းၽိုၼ်းၶႅမ်ႉႁႂ်ႈၵႄႈ ၵူၺ်းၵႃႈဝႃႈ ပိူၵ်ႇမၼ်းၼႃၼႃ။ ပေႃးဢဝ်မႃးႁဵတ်းၽိုၼ်းတႄႉတႄႉၼႆႉ မီးတဝ်ႈလၢႆလၢႆၶႃႈ ဢမ်ႇမီးထၢၼ်ႇၶႃႈၼႃ။ မၼ်းတေပဵၼ်ၸိူင်ႉၼၼ်ၶႃႈ ပီႈၼွင်ႉတႆးႁဝ်းၶႃႈၼႆႉၼႃ။ ဢၼ်ၼႆႉၵေႃႈ ယႃႇဝႃႈၶႃႈၸၢႆးဝၼ်းသႄႉၼႄၵေႃႈၶႃႈၼေႃႈ။ ဢၼ်ၼႆႉၶႃႈၼႃ ဢၼ်ၼႆႉၵေႃႈ ပီႈၼွင်ႉထႆးၶဝ် ဢၼ်ၼႆႉၵေႃႈ ပဵၼ်သၢမ်ၵေႃႉ ပေႃႈမႄႈလုၵ်ႈ တူၵ်းတိုၼ်း သပင ၼႆၶႃႈၼေႃႈ တၢႆ တႃယၢႆးသဝ်း။ ဢၼ်ၼႆႉၵေႃႈ ပေႃႈမႄႈၶဝ် ပဵၼ်ၼမ်ႉႁူၼမ်ႉတႃၼႆၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶဝ်တႄႉ တိုၵ်ႉဢဝ်လုၵ်ႈဢွၼ်ႇ ၶီႇၶေႃး ၶိင်းယွင်ႈ ၶိင်းယွင်ႈယူႇၼႆႉ ဢမ်ႇမီးတႃတူၺ်းပိူၼ်ႈသေဢိတ်းၶႃႈၼႃ။ ဢမ်ႇမီးတႃတူၺ်းပိူၼ်ႈသေဢိတ်းၶႃႈ။ ပေႃးပိူၼ်ႈဢမ်ႇမီးလူတႆး သမ်ႉဝႃႈပိူၼ်ႈဢီးလူတႆး၊ ပေႃးပိူၼ်ႈဢီးလူတႆး သူသမ်ႉမီးတႃတူၺ်းပိူၼ်ႈၼၼ်ႉၼႃႇ။ ၶႃႈၵေႃႈ ၶႂ်ႈဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ၶႃႈမွင်ၸႂ်ၸွမ်းတႄႉတႄႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေမႃးၶၢဝ်ႇၵၢၼ်သိုၵ်းၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၶၢဝ်ႇၵၢၼ်သိုၵ်းၶႃႈ။ ၸွမ်းၼင်ႇဢၼ်လႆႈႁူႉႁၼ်လႄႈ လႆႈယိၼ်းၶၢဝ်ႇၵၼ်မႃး ၶၢဝ်းတၢင်း 2-3 ဝၼ်းပူၼ်ႉမႃး လႄႈ ၼႂ်းလိူၼ်ပူၼ်ႉမႃးၼၼ်ႉ ၼႂ်းလိူၼ်ပူၼ်ႉမႃးၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် လွင်ႈတၢင်းၼႂ်းၸႄႈဝဵင်းမိူင်းမိတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း တေမႃးၽတ်းႁေႃးၼႄဢိတ်းၼိုင်ႈ။ ဢၼ်ၼႆႉၵေႃႈ သိုၵ်းပလွင် TNLA ၶဝ် ႁေႃႈလိုပ်ႈတပ်ႉပၢင်သဝ်းသိုၵ်း တပ်ႉသိုၵ်းၸိုင်ႈတႆး SSPP တီႈမိူင်းမိတ်ႈသေ သွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၼၼ်ႉ ၼႂ်းဝၼ်းထီႉ 24 3 လိူၼ် ပီ 2025 ၶိုၼ်းလိူၼ် ယွၼ်ႉသိုၵ်းပလွင် TNLA ယွၼ်ႉသိုၵ်းပလွင် TNLA ဢဝ်ႁႅင်းသိုၵ်းတင်းၼမ်သေ ၵႂႃႇတဵၵ်းႁေႃႈလိုပ်ႈတပ်ႉသိုၵ်းၸိုင်ႈတႆး SSPP ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ဢွၼ်တၢင်းလႄႈ ယၢမ်းလဵဝ် သိုၵ်းပလွင် TNLA လႄႈ တပ်ႉသိုၵ်းၸိုင်ႈတႆး SSPP ၸင်ႇလႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ၸင်ႇလႆႈမီးၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 23 3 လိူၼ် ပီ 2025 ယၢမ်းၵၢင်ဝၼ်းတဵင်ႈ မွၵ်ႈ 12 မူင်း တေႃႇထိုင်ၵၢင်ၶမ်ႈ 7 မူင်း 7 မူင်းၼၼ်ႉ သိုၵ်းပလွင် TNLA ၸႂ်ႉႁႅင်း ဢဵၼ်ႁႅင်းသိုၵ်းသေ ၶဝ်ႈမႃးႁေႃႈလိုပ်ႈပႅတ်ႈ တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP ဢၼ်မီးတီႈ မၢၼ်ႈၽၢႆၶမ်း ၸႄႈဝဵင်းမိူင်းမိတ်ႈၼၼ်ႉလႄႈ ယၢမ်းလဵဝ် သွင်ၽၢႆႇ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇၼႆ ၽူႈတူင်ႉၼိုင်ၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢၼ်ၼႆႉၵေႃႈ မၼ်းပူၼ်ႉမႃးၶႃႈၼေႃႈ၊ မိူဝ်ႈၼႂ်းဝၼ်းထီႉ 24 ပူၼ်ႉမႃးယဝ်ႉၶႃႈၼေႃႈ။ ၵူၺ်းၵႃႈ တေႃႈလဵဝ်တႄႉ SSPP ၶဝ် SSPP ႁဝ်းၶႃႈ လႆႈထွႆပၼ်သိုၵ်းလွႆ ယဝ်ႉယႃႇၶႄႇၶႄႇလီငၢမ်းယဝ်ႉၼႆၶႃႈၼေႃႈ။ ဢၼ်လွင်ႈၼႆႉၵေႃႈ ၵူၺ်းၵႃႈ ၽၢႆႇၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၶဝ်ၼၼ်ႉ ဢမ်ႇလႆႈဢွၵ်ႇဝႆႉပၼ်ပႃးၶႃႈ လွင်ႈဢၼ်ၶဝ်လႆႈထွႆၼႆၶႃႈၼႃ။ ၵမ်းၶၢဝ်းတေမႃးထွမ်ႇပၼ်သဵင် ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၶဝ်ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ယွၼ်းၼွမ်းၶႃႈၼေႃႈ။ ႁဝ်းယူႇ ၽူႈတူင်ႉၼိုင်ၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုပ်ႇသေၼႆႉၵေႃႈ မိူဝ်ႈၼႂ်းဝၼ်းထီႉ 23 ဢိင်ၼိူဝ်သိုၵ်းပလွင် TNLA ၶဝ် မႃးတုၵ်းယွၼ်းႁႂ်ႈတပ်ႉသိုၵ်းၸိုင်ႈတႆး SSPP ထွႆထွၼ်ပၼ်တပ်ႉပၢင်သဝ်း တီႈဝၢၼ်ႈလွၵ်းလူင် လေႇၵီးၼၼ်ႉ သွင်ပွၵ်ႈသေယဝ်ႉ တင်းသွင်ၽၢႆႇ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ လႆႈႁူႉၼင်ႇၼႆယဝ်ႉ။ သိုပ်ႇလၢတ်ႈထႅင်ႈဝႃႈ ဢွင်ႈတီႈဢၼ်တီႈၶဝ်ယွၼ်း ႁဝ်းၶႃႈထွႆဢွၵ်ႇပၼ်ၼၼ်ႉတႄႉ ပဵၼ်ဝၢၼ်ႈလွၵ်းလူင် ဝၢၼ်ႈၵီးလေႇ လႄႈ ဝၢၼ်ႈၽၢႆၵဝ်ႇ တီႈဢၼ်ႁဝ်းၶႃႈယူႇသဝ်းၼၼ်ႉသေ တေႃႇထိုင်ယၢမ်းလဵဝ် ၽၢႆႇႁဝ်းၶႃႈ ဢမ်ႇပႆႇလႆႈထွႆထွၼ်ဢွၵ်ႇသေဢၼ်ၶႃႈ လၢတ်ႈၼႄၼင်ႇၼႆ။ တီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၸူဝ်ႈတပ်ႉသိုၵ်းပလွင် TNLA ၶဝ်ၵုမ်းၵမ်လႆႈ 12 ၸႄႈဝဵင်းမႃးၼႆႉ ႁူဝ်မႃႇၶႅင်ယႂ်ႇ ယိပ်းဝႃႈတႃႉ ၶိူဝ်းၸဝ်ႈပဵၼ်ယႂ်ႇမႃးသေ ၵႆႉၵႆႉမီးပၼ်ႁႃၼႃႈတီႈၵၼ် တင်းသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းၶၢင် KIA PDF ႁူမ်ႈတင်း သိုၵ်းတႆး SSPP ၼႂ်းၸိုင်ႈတႆးပွတ်းႁွင်ႇမႃး ဢမ်ႇထၢတ်ႇဢမ်ႇဝၢႆး။ ယွၼ်ႉပၼ်ႁႃၼႆႉလႄႈ မိူဝ်ႈဝၼ်းတီႈ 13 7 လိူၼ် ပီ 2024 ၼၼ်ႉၵေႃႈ SSPP TNLA လႆႈဢဝ်ၶေႃႇမတီႇ ၵပ်းသၢၼ်ၵၢၼ်ဢုပ်ႇဢူဝ်းၵၢၼ်မိူင်း မိူင်းႁူမ်ႈတုမ် FPNCC ဢၼ်တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA ဢွၼ်ႁူဝ်သေ ယူႇၼႂ်းၵႄႈၵၢင်ပၼ်ႁႃသေ ၵႄႈလိတ်ႈပၼ်ႁႃၵႂႃႇ တင်းသွင်ၽၢႆႇၵႂႃႇယဝ်ႉ ၵမ်းၼိုင်ႈ လႆႈႁူႉၼင်ႇၼႆ။ ၼႂ်းၸႄႈဝဵင်းမိူင်းမိတ်ႈၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတူင်ႉၼိုင် ပၵ်းသဝ်းဝႆႉ တင်းၼမ် မိူၼ်ၼင်ႇ သိုၵ်းၶၢင် KIA သိုၵ်းပလွင် TNLA သိုၵ်းတႆး SSPP ၼွၵ်ႈသေၼၼ်ႉၵေႃႈ သိုၵ်း PDF မီးထႅင်ႈလၢႆၸုမ်း မႃးတူင်ႉၼိုင်ဝႆႉ မိူၼ်ၼင်ႇ PDF ပႃႈတႂ်ႈသိုၵ်းလွႆ PDF ပႃႈတႂ်ႈသိုၵ်းၶၢင် PDF ပႃႈတႂ်ႈသိုၵ်း NUG ၸိူဝ်းၼႆႉ ၼႆယူႇယဝ်ႉ။ တေႃႇပၼ်ႁႅင်းၸႂ် ၽူႈတႅမ်ႈၶၢဝ်ႇၼၼ်ႉ ၸၢင်ႈလူဢၢၼ်ႇယဝ်ႉၼႆ ယႃႇလိုမ်းၸွႆႈသျႄးပၼ်ၶႃႈၼႃႈ ငဝ်းလႅင်းႁုၼ်ႈမႂ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈမႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈ။ မိူၼ်ၸိူင်ႉၼင်ႇ ငဝ်းလႅင်းႁုၼ်ႈမႂ်ႇ လႄႈ ၸုမ်းၶၢဝ်ႇ ဢၼ်လႆႈတႅမ်ႈတၢင်ႇဝႆႉ လၢႆလၢႆၸုမ်းၼၼ်ႉၼႆ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈဢၼ်သူၸဝ်ႈလႆႈတႅမ်ႈတၢင်ႇလႄႈ ၶႃႈႁဝ်းၸၢႆးဝၼ်း ယွၼ်းဢၶႂၢင်ႉ ယွၼ်းဢဝ်မႃးၽတ်းႁေႃးဢွၵ်ႇပဵၼ်သဵင်ႁေ တႃႇတေပိုၼ်ၽႄႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးလႆႈႁူႉလႆႈႁၼ်ၼၼ်ႉၼႆ ၶႃႈႁဝ်းယိၼ်းၸူမ်း ယွၼ်းဢၶႂၢင်ႉသူၸဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ တေပဵၼ်ပီႈၼွင်ႉထုင်ႉမၢဝ်း ႁိုဝ် ဢမ်ႇၼၼ် တေပဵၼ်ၵူၼ်းၼႂ်းၸုမ်းၶူဝ်းၶဵဝ် SSPP ဢေႃႈၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈဢမ်ႇယုမ်ႇဝႃႈ RCSS တေၸႂ်ႉတရူၼ်းတေႃႇ SSPP သင်တေၸႂ်ႉ လူဝ်ႇၸႂ်ႉၸဵမ်မိူဝ်ႈပၢင်တိုၵ်းလွႆႁူၼ်းၸိူဝ်းၼၼ်ႉသေယဝ်ႉ ၶူဝ်းလၢႆးၶဝ်တေဢမ်ႇလႆႈထွႆ။ တရူၼ်းဢၼ်ဝႃႈၼႆႉ သင်ဢမ်ႇၸႂ်ႈတီႈလွင်ႈယႂ်ႇ ၽႂ်ဢမ်ႇၸႂ်ႉသေ ပဵၼ်သိုၵ်းမၢၼ်ႈပွႆႇယႃႈယႃ SSPP ႁမ်ႉ ဢမ်ႇႁတ်းၼႄသေၶေႃႈ ပဵၼ်ၼႄ RCSS ၵမ်းသိုဝ်ႈႁေယဝ်ႉ ဝႃႈ တင်းဝူၼ်ႉသူပေႉငိူဝ်ႈ ၵဝ်ဝႃႈၼႃႇ ၵဝ်ဝႃႈၼေႃႈဝႃႈ ၸႃႉႁေဝႃႈ ၵိၼ်ၼမ်ႉသူတ်ႉ ၵိၼ်ၼမ်ႉသူတ်ႉ ၵိၼ်ၸၢင်ႈပိူၼ်ႈ တႃႇၽိတ်းတႆးၵူၺ်းၵေႃႈၼေႃႈ ၵႃႈၼေႃႈ။ ဢီႈသင်ၵေႃႈ တမ်းၸႂ်ၼႄၶူဝ်းလၢႆးတိၵ်းတိၵ်းႁေယဝ်ႉၼႆ သိုၵ်းလွႆ ဢူင်ဢႃႇမိင်ႉတေႃႇၶဝ်ၵေႃႈ ၶဝ်ဢမ်ႇႁတ်း ၶဝ်ဢမ်ႇႁတ်းတွပ်ႇသေၶေႃႈ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၶၢဝ်ႇတေမႃးပၼ်ထွမ်ႇတူၺ်းထႅင်ႈ လၢႆးၵၢၼ်ဢၼ်တီႈ ၽူႈၶၢၼ်ပၵ်းၶူဝ်းၶဵဝ်ၶဝ် လႆႈဢွၵ်ႇမႃးၽတ်းႁေႃး လႆႈဢွၵ်ႇမႃးၽတ်းႁေႃးၼၼ်ႉၶႃႈၼႃႈ။ ၶႃႈႁဝ်းတေမႃးႁဵတ်းၼႄ ဢေႃႈ ၶႃႈႁဝ်းတေမႃးပၼ်ထွမ်ႇတူၺ်းၼႆၶႃႈၼေႃႈ။ ယွၼ်းၼွမ်းယႂ်ႇၼမ်ၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 1 လိူၼ်ထူၼ်ႈ 4 2025 ႁဝ်းၶႂ်ႈမႃးလၢတ်ႈလွင်ႈ မိူဝ်ႈဝႃးၼေႃႈ မိူဝ်ႈဝႃး တၢင်းပီႈၼွင်ႉၸုမ်းၶူဝ်းလၢႆးၶဝ် ႁၢင်ႈၵၢင်မၢၵ်ႇ ၶျွတ်ႉမၢၵ်ႇ ၼႂ်းၵႄႈၵၢင် ပၢင်ၵေႇတူႉ လႆႈႁၢမ်းငၢႆး မၢၵ်ႇၼၼ်ႉ တႅၵ်ႇသေ တိူဝ်ႉသႂ်ႇၵႃး ပေႃႈမႄႈၵူၼ်းမိူင်း ဢၼ်လုၵ်ႉတၢင်ႉယၢၼ်းသေ လူင်းမိူဝ်းလႄႇမိူင်းၵိုင် တီႈမိူဝ်းတီႈၵွင်းမူးၼႃႈဢူးပဵတ်ႇၼၼ်ႉၼႆႉ မိူဝ်ႈၺႃးမၢၵ်ႇၶူဝ်းလၢႆးၶဝ် ႁၢင်ႈၵၢင်ဝႆႉ ပေႃးၶျွတ်ႉမၢၵ်ႇသႂ်ႇၼၼ်ႉၼႆႉ ၵႃးၵူၼ်းမိူင်းၵေႃႈ လႆႈႁပ်ႉမၢၵ်ႇ လႆႈႁပ်ႉၺႃးၽေးၼေႃႈ လွင်ႈမၢၵ်ႇတႅၵ်ႇသႂ်ႇၼၼ်ႉၼႆႉ လူႉလႅဝ်ၵွႆတင်းၼမ်။ ၵေႃႉၼိုင်ႈၵေႃႈ ထတ်းၸွမ်းႁိမ်းႁွမ်းယဝ်ႉၼႆၸိုင် ၸဝ်ႈၼႃႈတီႈၵေႃႈ ထတ်းတူၺ်းႁိမ်းႁွမ်းမႃးၼႆၸိုင် မီးၵူၼ်း မီးတူဝ်ၵူၼ်းၼႆႉ မီးၼေႃႈ မီးႁွႆးၵူၼ်းၼင်ႈယူႇတီႈၼၼ်ႈၼၼ်ႉၼႆႉ မီးပၢင်းမူၵ်ႇသူႇယႃႇမႃႉႁေ ဢၼ်ၼႆႉၶႃႈၼႃႇ။ ၼႆႉၵေႃႈ ၵူၼ်းၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈ ပဵၼ်ၶူဝ်းလၢႆး မႃးမူၵ်းမိၵ်းယူႇၸွမ်းၸိူဝ်းၼႆႉ ႁဝ်းၶႃႈဢမ်ႇၸၢင်ႈလၢတ်ႈႁတ်းလၢတ်ႈၼႆၼေႃႈ။ ဝႃႈတင်းၵူၼ်းမိူင်းၵေႃႈၺႃး တင်းတပ်ႉသိုၵ်းၸိုင်ႈတႆးၵေႃႈ ႁွင်ႉၵႂႃႇၸႅတ်ႈထၢမ်ၶဝ်ၵေႃႈ ၵႃႈလႆႈလၢတ်ႈၼႄလွင်ႈတႄႉမၼ်းၼႃႇၼေႃႈ။ ပဵၼ်ၶူဝ်းလၢႆးၶဝ် မႃးမူၵ်းယူႇတၢင်းၼႆႉ ႁဵတ်းၵႅင်ႈပဵၼ်ၵူၼ်းႁႆႈၵူၼ်းသူၼ် သႂ်ႇၶူဝ်းၵူၼ်းမိူင်းၼႆဝႃႈၼႃႇ။ ၼႆႉၵေႃႈ ပဵၼ်လွင်ႈႁၢင်ႈၸႃႉတွၼ်ႈတႃႇတႆးၶႃႈ ဢၼ်ၼိုင်ႈ။ ယဝ်ႉၵေႃႈ မိူဝ်ႈဝႃးၼႆႉ ၶဝ်ယၢမ်း 8 မူင်းပၢႆ ၵၢင်ၶမ်ႈၼႆႉၵေႃႈ ဢဝ်တရူၼ်းသေ မႃးပွႆႇမၢၵ်ႇသႂ်ႇ တီႈတပ်ႉပၢင်သဝ်း တပ်ႉသိုၵ်းတႆး SSA ၶဝ်ထႅင်ႈ ၼႆႉၵေႃႈ ၸုမ်းၶူဝ်းလၢႆးထႅင်ႈၼႃႇ။ ယၢမ်းမိူဝ်ႈဝႃးၵေႃႈ ၼင်ႇၵဝ်ႇ လုၵ်ႉတီႈပႃႇႁဵဝ်ႈၵူၼ်းတၢႆ သၢင်းၶႅင် ပီႈၼွင်ႉဝၢၼ်ႈလၢႆးၵမ် ဢဝ်မၢၵ်ႇႁူၵ်းသုၼ်ႁေ ယိုဝ်းသႂ်ႇတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSA ၶႃႈ တၢင်းႁွင်ႇလၢႆးၵမ်ၼၼ်ႉ သွင်လုၵ်ႈၼႆၶႃႈ ၸုမ်းၶူဝ်းလၢႆးၶဝ်ၼႃႇ။ လွင်ႈၸိူဝ်းၼႆႉၼႆႉ ၵူၼ်းတႆးဝႃႈ မိူဝ်ႈလႂ်ၵေႃႈ ဢၢႆႈတႆးမႃးသႄႉသိုၵ်းတႆးတီႈၵေႃႈ ပေႃးဝႃႈမၼ်းပဵၼ်လွင်ႈတႄႉမၼ်းၼႆႉ မၼ်းသႄႉ ပေႃးဝႃႈမီးလွင်ႈတႄႉမၼ်းၼႆႉ ႁွင်ႉဝႃႈသႄႉ သူၵေႃႈဢမ်ႇႁူႉၸၵ်းတီႈပွင်ႇဝႃႈသႄႉၼႆႉ မၼ်းသႄႉၼႆ သူတေပႆႇႁူႉၸၵ်းတီႈပွင်ႇမၼ်း။ ၵဝ်ၶႃႈႁူႉၼႆႉ ၸိုဝ်ႈပူၵ်းပွင်ၼႆႉ ၽတ်ႉထၼႃႇပၼ် ဢွၵ်ႇဢေႃတႆးႁဝ်းၶႃႈယဝ်ႉဝႃႈ ၼႃႇ ႁူႉၼႆဝႃႈ ၸိူင်ႉႁိုဝ် သူၸဝ်ႈပေႃးဢမ်ႇၶတ်းၸႂ် လဵပ်ႈႁဵၼ်းသင်သေဢိတ်းၼႆၶႃႈ ပႅၵ်ႇၸႂ်တႄႉ သူပဵၼ်ၵူၼ်းမႃးမဵဝ်းႁိုဝ်ဝႆႉ ၼႃႇ။ လွင်ႈၸိူဝ်းၼႆႉ ဝႃႈၼၢင်းသိုဝ်ႈမၼ်း ၵိုင်ႇႁဵတ်းတီႈၵၼ်ၶႃႈၵႂႃႇ။ ပေႃးဝႃႈမၢၼ်ႈမိူၼ်တေတုမ်ႉတိူဝ်ႉမၢၼ်ႈ ပေႃးမီးႁႅင်းၸႂ်ထူဝ်းသိုၵ်းသင်သေၼႆ ၸၼ်ႁႅင်းၽႆးပၼ်မၢၼ်ႈတႃႇသေႇ ၸုမ်းၶူဝ်းလၢႆးၼႆႉ။ မိူဝ်ႈလဵဝ်မၢၼ်ႈသုၵ်ႉသၵ်ႉလွင်ႈသင် လွင်ႈၽႅၼ်ႇလိၼ်ဝႆၼႃႇ မၢၼ်ႈဢမ်ႇတၼ်းမႃးတူၺ်းထိုင် ၼႂ်းမိူင်းတႆးတႄႉတႄႉဝႃႈဝႃႈ ၵွပ်ႈဝႃႈႁႅင်းသိုၵ်းမၢၼ်ႈၵေႃႈဢမ်ႇပေႃးမီးဢႃႈ။ ၵွပ်ႈၼၼ် ၵူဝ်သိုၵ်းတႆးႁဝ်းၶႃႈ တင်းတပ်ႉသိုၵ်းတႆး SSA ၼႆႉ ၸၢင်ႈလူင်းထူပ်းၵူၼ်းမိူင်း ၸၢင်ႈႁၢင်ႈႁႅၼ်းဢဵၼ်ႁႅင်းသိုၵ်း ၸၢင်ႈၽိုၵ်းသိုၵ်း ၸၢင်ႈၵဵပ်းသိုၵ်းၼမ်လႄႈၼႆႉ ၸုမ်းၶူဝ်းလၢႆးၵေႃႈၵဝ်းထႅင်ႈၶႃႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ မိူၼ်ၼင်ႇသိုၵ်းလွႆ လူင်ၼမ်ႉသၼ်ႇ ၶဵင်ႈၶႅင်ၵၢၼ်သိုၵ်းၵၼ်တင်း တပ်ႉသိုၵ်းတႆး SSA ၼႆႉၵေႃႈ ၶေႃႈလႆႈၵေႃႈ ၵဝ်းၵမ်းလဵဝ် ၸၼ်ႁႅင်းၽႆးပၼ်ပိူၼ်ႈၵမ်းလဵဝ်ဝႃႈ။ ၸိူင်ႉၼႆၼႆႉ သူပဵၼ်ၵူၼ်းမႃး သူၵိူတ်ႇပဵၼ်ၵူၼ်း သူၵေႃႈၵိၼ်ၶဝ်ႈမိူၼ်ၵဝ်ၶႃႈ ၵူႈဝၼ်း။ ႁဵတ်းသင် ဢွၵ်ႇဢေႃ သူပေႃးဢမ်ႇမေႃၽတ်ႉထၼႃး ဢမ်ႇမေႃလဵပ်ႈႁဵၼ်း ဢမ်ႇမေႃတၢင်းႁူႉသေ သႂ်ႇသေပွၵ်ႈ။ သူၵိူတ်ႇပဵၼ်ၵူၼ်းၵေႃႈ ပဵၼ်ၵူၼ်း သူပဵၼ်ၵူၼ်း တေတၢင်းဝူၼ်ႉသူလႄႈ ၵၢၼ်လဵပ်ႈႁဵၼ်းသူ ပေႃးဢမ်ႇမိူၼ်ၵူၼ်းၼႆၶႃႈ ဢမ်ႇပွင်ႇၸႂ်။ ၵွပ်ႈၵႃႈသိုၵ်းၶူဝ်းလၢႆးတၢင်းတႂ်ႈမၼ်းၼႆႉၶႃႈ ၵွပ်ႈၵႃႈႁိုဝ် ၼႆႉမၼ်းယူႇတီႈၶေႃႈတီႈသင်ႇတၢင်းၼိူဝ်ၶႃႈလႄႈ။ ပေႃးၶေႃႈတီႈသင်ႇတၢင်းၼိူဝ်ႁဵတ်းလႆႈၼႆၵေႃႈ ၵႃႈလႆႈႁဵတ်းၸွင်ႇၸႂ်ႈ။ ၼႆႉယူႇတီႈလွင်ႈၸိူဝ်းၼႆႉသေ ႁဵတ်းသင် ၵူၼ်းၼႂ်းၶေႃႈလႆႈၼႆဝႃႈ ႁၵ်ႉဝၢၼ်ႈႁၵ်ႉမိူင်းႁၵ်ႉၸိူဝ်ႉၶိူဝ်း တၢင်းၼိူဝ်သင်ႇမႃးႁဵတ်းၼႆၵေႃႈႁဵတ်းဢႃႈ ၸွင်ႇၸႂ်ႈ ၶႃႈႁဝ်းပီႈၼွင်ႉလူဝ်ႇလႆႈၽိတ်းၵၼ်ႁႃႉ။ ဢေႃႈၶႃႈ ဢၼ်ၼႆႉ ၶႃႈတေမႃးတွပ်ႇပၼ်ဢိတ်းၼိုင်ႈၶႃႈၼႃႈ။ ဢၢႆႈလွႆၶေႃ မႂ်းၵိၼ်ၶဝ်ႈမိူၼ်ၵူၼ်းႁႃႉ မႂ်းၵိၼ်ၶီႈမိူၼ်မႃ။ မႂ်းၵိၼ်ၶဝ်ႈမိူၼ်ၵူၼ်းႁႃႉ မႂ်းၵိၼ်ၶီႈမိူၼ်မႃ။ ၼႂ်းႁူၺ်ႇတႃမႂ်းၼၼ်ႉ မႂ်းဢဝ်ဢီႈသင်သႂ်ႇဝႆႉ ဢမ်ႇၼၼ် မႂ်းဢဝ်ဢတႃႇတူႉၼၼ်ႉ ၵႂႃႇသႂ်ႇဝႆႉႁႃႉ။ ၵဝ်လၢတ်ႈၼႄမႂ်းတႃႇသေႇ ၼႂ်းၸႄႈဝဵင်းမိူင်းၵိုင် ဢၼ်တီႈသိုၵ်းၶူဝ်းၶဵဝ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၸွင်ႇမႂ်းႁူႉတီႈပွင်ႇမၼ်း။ ၼိုင်ႈ သႂ်ႇသိူဝ်ႈၶူဝ်းသိုၵ်း RCSS ဢၼ်ၵႂႃႇၵဵပ်းလႆႈၶူဝ်းယွၵ်း RCSS ၼႆႉ မႃးသႂ်ႇႁေ ၵႂႃႇႁႃယူႇၼႂ်းထိူၼ်ႇ ၵႂႃႇႁဵတ်းၸိူင်ႉႁႃႉ ႁႂ်ႈၵူၼ်းမိူင်းၼၼ်ႉ ၵႂႃႇတဝ်ႁႃႁေ ႁႂ်ႈႁၼ်ဝၵ်ႉပုမ်ဝၵ်ႉဝႃးမႃး ၶူဝ်းလၢႆးယူႇတီႈၼႆႈ ၶူဝ်းလၢႆးၵႂႃႇတီႈၼႆႈ။ ဢၼ်ၼႆႉပဵၼ်လွင်ႈတၢင်းၵႅၵ်ႉၶူဝ်းၶဵဝ်တင်းပိုၵ်းၶႃႈၼႃႈ ၶႃႈတေလၢတ်ႈၼႄ။ ပေႃးသူၶႂ်ႈႁႂ်ႈမၼ်းသုၵ်ႉၵေႃႈ ၵဝ်ၶႃႈၵေႃႈတေပၼ်မၼ်းသုၵ်ႉၸွမ်း သူၵႂႃႇၸွမ်းၶႃႈၼေႃႈ။ ၽၢႆႇ RCSS တႄႉ ဢမ်ႇဢွၵ်ႇမႃးလၢတ်ႈၶႃႈလွင်ႈၼႆႉ၊ ၵူၺ်းၵႃႈ ၽၢႆႇၶူဝ်းၶဵဝ်ၼႆႉ ဢွၵ်ႇမႃးတိၵ်းတိၵ်းၶႃႈၼႆႉ။ ပေႃးဝႃႈ ၽၢႆႇၶူဝ်းၶဵဝ်ၼႆႉ ဢွၵ်ႇမႃးယဝ်ႉ ပေႃးၼႆၸိုင် ၵဝ်ၶႃႈပဵၼ်ၵူၼ်းမိူင်းၼႆႉ ၵဝ်ၶႃႈဢမ်ႇၸႂ်ႈၽၢႆႇၶူဝ်းလၢႆး ၵဝ်ၶႃႈဢမ်ႇၽၢႆႇၶူဝ်းၶဵဝ်။ ၵူၺ်းၵႃႈ ၵဝ်ၶႃႈယူႇၽႃႇၵၢင်ဝၢင်းၶိူင်ႈ တေမႃးလၢတ်ႈလွင်ႈၼႄလွင်ႈတႄႉ လွင်ႈတႄႉ ဢၼ်ဢၢႆႈလွႆၶေႃ ဢွၵ်ႇမႃးယူႇၼႂ်းတပ်ႉသိုၵ်းႁေ ဢွၵ်ႇမႃးလၢတ်ႈသေၶူဝ်းလၢႆးယူႇၼၼ်ႉၼႆႉ ၽၢႆႇ SSPP ၼႆႉ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ တႆးတေႃႇတႆး ဢမ်ႇၶႂ်ႈဢဝ်လွင်ႈၵတ်းယဵၼ် ႁႂ်ႈၵူၼ်းမိူင်းတႆးလႆႈသိူဝ်းသႃႇ။ ဢၼ်ၼႆႉ လႆႈႁၼ်တႅတ်ႈတႅတ်ႈလႅင်းလႅင်းယူႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းလၢတ်ႈဢွၵ်ႇမႃးၼႆႉ မၼ်းဝႃႈ ႁႂ်ႈတပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး တင်းတပ်ႉသိုၵ်းၸိုင်ႈတႆး RCSS ၼႆႉ မၢင်ႇၵၼ်ႁႂ်ႈႁူႉတူဝ်ၽူႈတူဝ်မေး။ ၼႂ်းဝၼ်းမိူဝ်ႈၼႆႉ ႁႂ်ႈႁူႉတူဝ်ၽူႈတူဝ်မေး ပိူၼ်ႈၵေႃႈႁူႉယဝ်ႉ။ ၵူၺ်းၵႃႈဝႃႈ ဢၼ်ပိူၼ်ႈ ၼႂ်းဝၼ်းမိူဝ်ႈၼႆႉ RCSS တိုၵ်ႉသုၵ်ႉသၵ်ႉ တႃႇတေၸွႆႈထႅမ်ၵူၼ်းထူပ်းၽေးၼၼ်ႉယူႇ ပႆႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ SSPP ၼႆႉ ဢမ်ႇလိုဝ်ႈ ဢမ်ႇၵိုတ်း ဢမ်ႇသဝ်း တႃႇတေႁဵတ်းဝႃႈ တႃႇတေႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ တူၵ်းတႅမ်ႇၵိၼ်းၸႂ် ၵႂႃႇၼႄးသႂ်ႇၶူဝ်းလၢႆးလႄႈ ဢၼ်ၶဝ်ၵႂႃႇၼုင်ႈသႂ်ႇသိူဝ်ႈၶူဝ်းသိုၵ်းၶူဝ်းလၢႆး ၸႂ်ႉၵူၼ်းမိူင်း ၶၢၼ်းၵူၼ်းမိူင်းၵႂႃႇတဝ်ထိူၼ်ႇ ၼိုင်ႈဝၼ်းသွင်ၵေႃႉသၢမ်ၵေႃႉ တီႈၸႄႈဝဵင်းမိူင်းၵိုင်ၼၼ်ႉ ၶဝ်ႁဵတ်းမႃးႁိုင်ယဝ်ႉၶႃႈၼႆႉ။ ၵမ်းၼႆႉ ၵူၼ်းဢၼ်ၵႂႃႇတဝ်ထိူၼ်ႇၼၼ်ႉ ပေႃးၵႂႃႇႁၼ်မႅၼ်ႈၺႃးၸႃႉ ဢၼ်ၶဝ်သႂ်ႇသိူဝ်ႈၶူဝ်းသိုၵ်းၶူဝ်းလၢႆးၼၼ်ႉႁေ ဢမ်ႇမိူဝ်းပွင်ႇပၼ်ၸဝ်ႈၸႄႈဝဵင်း ဢမ်ႇမိူဝ်းပွင်ႇပၼ်ၵူၼ်းလူင် SSPP ဢၼ်မၵ်းၶၢၼ်းၵႂႃႇႁႂ်ႈတဝ်ထိူၼ်ႇၼၼ်ႉၼႆ ၵေႃႉၼၼ်ႉၶဝ်တေဢမ်ႇထၢမ်သင်ယဝ်ႉၶႃႈ။ ပေႃးဝႃႈၶဝ်ဢွၵ်ႇၵႂႃႇမွၵ်ႈ ႁဝ်းဝႃႈမွၵ်ႈ 8 မူင်းၵၢင်ၼႂ်ၸဝ်ႉၶႃႈၼေႃႈ ၵူၼ်းသိုၵ်း SSPP ဢၼ်သႂ်ႇသိူဝ်ႈၶူဝ်းသိုၵ်း RCSS ႁိုဝ် သိူဝ်ႈၶူဝ်းလၢႆးၼၼ်ႉ မၼ်းၸႂ်ႈသိူဝ်ႈၶူဝ်းသိုၵ်း RCSS ၶႃႈ။ တႃႇသိၵ်ႈမၼ်းဢမ်ႇမီးၶႃႈ ဢၼ်တီႈၶဝ်သႂ်ႇဝႃႈၼၼ်ႉၼႃႇ။ ၵူၺ်းၵႃႈ ၵမ်းၼႆႉ ဢၼ်တီႈႁဵတ်းၸိူင်ႉႁိုဝ်လႃႇ ၼႂ်းၸႄႈဝဵင်းမိူင်းၵိုင်ၼႆႉ ၶဝ်ၶၢၼ်းဢဝ်ၵူၼ်းဝၢၼ်ႈၼႆႉ ၼိုင်ႈဝၢၼ်ႈသၢမ်ၵေႃႉ တေႁႂ်ႈဢွၵ်ႇတဝ်ထိူၼ်ႇလႄႈ လဵပ်ႈယၢမ်းပၼ်ၶဝ် ဝႃႈ RCSS ထိုင်မႃးတီႈလႂ် RCSS ၵႂႃႇတၢင်းလႂ် ၼႂ်းဝၼ်းမိူဝ်ႈၼႆႉၼႆ ၶဝ်ႁဵတ်းၸိူင်ႉၼၼ်ၶႃႈ။ ၵမ်းၼႆႉ ၵူၼ်းသၢမ်ၵေႃႉဢၼ်ၵႂႃႇၼၼ်ႉ သင်ဝႃႈၵႂႃႇႁၼ်ၵူၼ်းသႂ်ႇသိူဝ်ႈၶူဝ်းလၢႆးႁေ ဢမ်ႇမႃးပွင်ႇလႅင်းပၼ်တီႈၸဝ်ႈၸႄႈဝဵင်းႁိုဝ် ၵူၼ်းၽူႈယႂ်ႇၵူၼ်းလူင် ဢၼ်ၸုမ်းၶူဝ်းၶဵဝ်ၶဝ်ၶၢၼ်းမႃးၵႂႃႇၼၼ်ႉၼႆ ပေႃးဝႃႈၵႂႃႇ 8 မူင်း ၶိုၼ်းမႃး 12 မူင်း 12 မူင်း ဢမ်ႇမႃးလၢတ်ႈၼႄ ပေႃးၼႆၸိုင် ဝၢႆးမူင်းၼႆႉ ၸႃႉဢၼ်ၵႂႃႇႁၼ်ယဝ်ႉ ဢမ်ႇမႃးလၢတ်ႈပွင်ႇလႅင်းပၼ်ၼၼ်ႉၼႆ ၵႂႃႇမိူင်းငရၢႆးႁိုဝ် ၵႂႃႇမိူင်းလိၼ်လႅင်ၵမ်းသိုဝ်ႈၼႆ ၶဝ်ႁႅမ်တၢႆပႅတ်ႈၼၼ်ႉၶႃႈၼႃႇ။ ဢဝ်ငၢႆႈငၢႆႈၵေႃႈ ၼႃႇ ဢၼ်ၼႆႉ ဢဝ်ငၢႆႈငၢႆႈၵေႃႈ ၶဝ်ႁႅမ်တၢႆပႅတ်ႈၶႃႈ။ ပဵၼ်ၸိူင်ႉႁိုဝ် ဢၢႆႈလွႆၶဝ်ဢွၵ်ႇမႃးလၢတ်ႈၵႂၢမ်းတႄႉမၼ်းဢိတ်းလႄႈ ၼႃႇ ဢၼ်မႂ်းလၢတ်ႈဝႃႈ တေဢဝ်သင်မႃးတိုၵ်းသူၼ်းၵူၼ်းမိူင်း ဢွၵ်ႇဢေႃၵူၼ်းမိူင်းတႆး ဢွၵ်ႇဢေႃမႂ်းၼၼ်ႉၼႃႇ မႂ်းလူဝ်ႇလႆႈမေး ပေႃးမႂ်းဢဝ်မေးဢမ်ႇလႆႈၼႆ မႂ်းမႃးၵွၵ်းဢဝ်ၶီႈတိၼ်ၵဝ်ၼႆႉ မႂ်းပႃႉသႂ်ႇၼိူဝ်ႁူဝ်မႂ်း 3 ဝၼ်း 7 ဝၼ်း မႂ်းတေလႅတ်းလႄႈပွင်ႇၸႂ်မႃးၶိုၼ်းၼႃႇ ၼႃႇ။ ဢၼ်တီႈဝႃႈ RCSS ၵႂႃႇႁၢင်ႈမၢၵ်ႇၵၢင်မၢၵ်ႇ ဢၼ်ဝႃႈၼၼ်ႉ ၵူၼ်းမိူင်းၵႂႃႇၽႃႇၺႃး ဢၼ်ၼၼ်ႉဢမ်ႇၸႂ်ႈၵႃးၵူၼ်းမိူင်း ၼႃႇ ဢမ်ႇၸႂ်ႈၵႃးၵူၼ်းမိူင်း ပဵၼ်ၵႃးသိုၵ်းဝႃႉ UWSA တင်း SSPP တႃႇတေသူင်ႇသိုၵ်းလူင်းမႃးထႅင်ႈ တၢင်းၸႄႈဝဵင်းၵႃလိ လႄႈ တင်းလွၵ်ႉၸွၵ်ႇ ဢၢင်ႇတေႃးထႅင်ႈ။ ဢၼ်ၼႆႉ ဢမ်ႇၸႂ်ႈၵူၼ်းမိူင်းၶႃႈ ဢၼ်တီႈၺႃးမၢၵ်ႇၼၼ်ႉ။ ယဝ်ႉၵေႃႈ မၢၵ်ႇၼၼ်ႉ ဢမ်ႇၸႂ်ႈၸုမ်း RCSS ၵေႃႉႁၢင်ႈၵေႃႉၵၢင်။ ၵွပ်ႈသင်လႄႈၼႆ မိူဝ်ႈဢၼ်ပူၼ်ႉမႃးၼၼ်ႉ ၶဝ်ၵေႃႈလၢတ်ႈယူႇၼႃႇဝႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ပေႃးတေဢွၵ်ႇပၢင်တိုၵ်း ပေႃးတေဢွၵ်ႇတႃႈသိုၵ်းၸူး RCSS တေလႆႈဢဝ်ယႃႈမႃႉၼၼ်ႉ ပၼ်ၵူၼ်းသိုၵ်းႁၢၼ်ဢွၼ်ႇၵိၼ်ႁေ ၸင်ႇလႆႈၶိုၼ်ႈပၢင်တိုၵ်း။ ပေႃးဝႃႈၵိၼ်ယႃႈမႃႉယဝ်ႉၼႆ ၸႂ်မၼ်းႁိုၵ်းႁိူမ် ၸႂ်မၼ်းႁတ်းႁၢၼ်လႄႈ ၶဝ်ႈပၢင်တိုၵ်းၵေႃႈ တေလႆႈတၢႆ ယွၼ်ႉၼမ်ႉငိူဝ်ႈၶဝ်ၼၼ်ႉၼႆႉ ဢမ်ႇၸႂ်ႈလွင်ႈတၢင်းလႅတ်းၶႃႈ လွင်ႈၼႆႉၼႃႇ ပီႈၼွင်ႉၶဝ် ထွမ်ႇဝႆႉလီလီၶႃႈ။ ၵဝ်ၶႃႈမႃးတွပ်ႇပၼ်ၼႆႉ ၵဝ်ၶႃႈတွပ်ႇပၼ်ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် SSPP ၶႃႈၼႃႇ။ ပီႈၼွင်ႉၵူၼ်းမိူင်း ဢၼ်လၢတ်ႈဝႃႈ ႁွင်ႉၵူၼ်းမိူင်းမႃးၸႅတ်ႈထၢမ် ဢၼ်ဝႃႈၼၼ်ႉ ဢမ်ႇႁွင်ႉမႃးလီလီၶႃႈ။ ႁွင်ႉမႃးယဝ်ႉ ၵႂႃႇပိၵ်ႉႁူဝ်ဝၢၼ်ႈႁၢင်ဝၢၼ်ႈၶႃႈ။ ၵူၼ်းၼႂ်းဝၢၼ်ႈၼၼ်ႉ တေၶဝ်ႈၵေႃႈဢမ်ႇလႆႈ တေဢွၵ်ႇၵေႃႈဢမ်ႇလႆႈၶႃႈၼႃႇ။ ၵူၼ်းမီးၽူင်းႁိုဝ် ဢမ်ႇမီးၽူင်းၵေႃႈ ၵူၼ်းမီးၽူင်း တေလႆႈယူႇၽင်ႇၼိုင်ႈ၊ ၵူၼ်းဢမ်ႇမီးၽူင်း တေလႆႈယူႇပႂ်ႉၽင်ႇၼိုင်ႈ။ ၵူၼ်းဢၼ်မီးၽူင်းၼၼ်ႉ ၶဝ်တေႁွင်ႉမႃးၵမ်းၵေႃႉၵေႃႉ၊ ယဝ်ႉၵေႃႈ တေမႃးၸႅတ်ႈၼႂ်းၽူင်းၼၼ်ႉ ၵမ်းၵေႃႉၵေႃႉ။ သင်ဝႃႈၵႂႃႇသွၵ်ႈႁၼ် ဝႃႈပဵၼ်ၵူၼ်းမိူင်းထႆးႁိုဝ် ဢမ်ႇၼၼ် ပဵၼ်ၸုမ်းသိုၵ်းၶူဝ်းလၢႆးႁိုဝ်ၼႆ ဢၼ်ၼၼ်ႉ တေလႆႈၺႃးတၢမ်ႇ တၢမ်ႇတၢႆႁိုဝ် တၢမ်ႇတၢႆၼႆႉတႄႉ ပႆႇႁူႉတႅတ်ႈတေႃးၶႃႈ လွင်ႈၼႆႉၶႃႈၼႃႇ။ ၵမ်းၼႆႉ ဢၼ်တီႈၶဝ်ၸင်းၼႃႇၼႆႉ ပေႃးဝႃႈတူၺ်းၼႂ်းၽူင်းယဝ်ႉ ႁၼ်ၶႃႈႁဝ်းၸၢႆးဝၼ်းၵေႃႉၼိုင်ႈ ပေႃးၼႆၸိုင် ဢၼ်ၼႆႉတႄႉ တိုၼ်းဝႃႈတၢႆၵမ်းသိုဝ်ႈၼႆၶႃႈၼႃႇ။ သင်ဝႃႈပီႈၼွင်ႉၶဝ် လႆႈႁူႉလႆႈႁၼ်လွင်ႈတၢင်းၸိူဝ်းၼႆႉ ၵွပ်ႈသင်လႄႈ ၵဝ်ၶႃႈႁူႉၼႆ ၵူၼ်းငိူဝ်ႈၵေႃႈ ဢမ်ႇၸႂ်ႈငိူဝ်ႈၵူႈၵေႃႉလူး ၼႂ်းၸုမ်းၶူဝ်းၶဵဝ် ဢၼ်ႁၵ်ႉၸိူဝ်ႉၸၢတ်ႈလႄႈ ဢၼ်ဢဝ်လွင်ႈတၢင်းထုၵ်ႇမႅၼ်ႈၼၼ်ႉ ၶိုၼ်းဢွၵ်ႇမႃးၵေႃႈ မီးယူႇၶႃႈ။ လီယုၵ်ႉယွင်ႈၼမ်ႉၸႂ် ၽူႈႁတ်းႁၢၼ်ၸိူဝ်းၼႆႉၶႃႈ။ ဢၼ်တီႈၵူၼ်းမိူင်းၼႆႉ ဢမ်ႇမီးၽႂ်ႁတ်းလၢတ်ႈတေႃႇၶႃႈၸၢႆးဝၼ်းၶႃႈ လၢတ်ႈသိုဝ်ႈသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႂ်းၸႄႈဝဵင်းမိူင်းၵိုင်ၼႆႉ ၶွၼ်ႇမႆႉပူၵ်ႇ ၶွၼ်ႇမႆႉမွင် ၶွၼ်ႇမႆႉသလွမ်ႉၵူၺ်းၵေႃႈဢဝ်ၼႆႉ တေဢဝ်ၵႂႃႇႁဵတ်းသင် ၵဵပ်းဝႆႉႁဵတ်းၵူႈၸႃႉပေႃႈမႂ်းၼႆႉ ၵဵပ်းဝႆႉႁဵတ်းၵူႈၸႃႉမႄႈမႂ်းၼႆႉ ဢမ်ႇၼၼ် ပႂ်ႉဢဝ်ငိုၼ်းၼၼ်ႉ ႁူမ်ႇႁူဝ်မႂ်းမိူဝ်ႈတၢႆၼႆႉ ၶႂ်ႈထၢမ်ၸိူင်ႉၼႆၶႃႈ။ ပေႃးသူဢွၵ်ႇပၼ်ၽူႈၶၢၼ်ပၢၵ်ႇသူ ဢွၵ်ႇမႃးလၢတ်ႈတိၵ်းတိၵ်း ပေႃးၼႆၸိုင် ၵဝ်ၶႃႈၸၢႆးဝၼ်းၼႆႉၵေႃႈ သူပ်းၵဝ်ၶႃႈၵေႃႈ တိုၼ်းဢမ်ႇႁႅင်းလႆႈသေပွၵ်ႈ။ ၵွပ်ႈပိူဝ်ႈမၼ်းထႅင်ႈတေႃးသၵူၼ်းမိူင်းလႄႈ မၼ်းထႅင်ႈတၢင်းႁတ်းႁၢၼ်ၵူၼ်းမိူင်း တႃႇတေဢွၵ်ႇမႃးလၢတ်ႈလွင်ႈၵႅၵ်ႉၵႅၵ်ႉသူၼၼ်ႉၼႃႇ။ ၵဝ်ၶႃႈတေလၢတ်ႈၼႄ ပေႃးဝႃႈ ဢၼ်ပဵၼ်ပဵၼ်တႄႉမီးတႄႉမၼ်းၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ သူၶိုၼ်းဢွၵ်ႇမႃးလၢတ်ႈၼႄၵူၼ်းမိူင်းၶႃႈ။ ဢဝ်လွင်ႈတႄႉၶႃႈ၊ ယႃႇပေဢဝ်လွင်ႈပႅတ်ႉလႅၼ် လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းမႃး ပီယၢဝ်းၶၢဝ်းႁိုင်။ မိူဝ်ႈဢၼ်သူယူႇမိူင်းတႆးႁဝ်းၶႃႈ မိူဝ်ႈပႆႇမီးဢၢႆႈလွႆၶေႃၼၼ်ႉၵေႃႈ ပိူၼ်ႈပေႃးၸင်းယူႇယဝ်ႉ။ ၵမ်းၼႆႉ သူသမ်ႉၸၼ်ဢၢႆႈလွႆၶေႃၼႆႉ ၶဝ်ႈမိူဝ်းပၵ်းသဝ်းယူႇၼႂ်းတပ်ႉသိုၵ်းသူသေ ဢွၵ်ႇမႃးလၢတ်ႈ ဢွၵ်ႇမႃးသႄႉၵူၼ်းမိူင်းထႆးလႄႈ ဢွၵ်ႇမႃးသႄႉၵူၼ်းမိူင်းဝႃႈ ငိူဝ်ႈငႃႈၸိူင်ႉၼၼ် ဢမ်ႇမေႃလဵပ်ႈႁဵၼ်း ဢမ်ႇမေႃႁူႉၸၵ်းၵၢၼ်ဝၢၼ်ႈၵၢၼ်မိူင်း။ ၼႂ်းဝၼ်းမိူဝ်ႈၼႆႉ ၸုမ်းသူ ဢမ်ႇႁူႉၸၵ်းၵၢၼ်ဝၢၼ်ႈၵၢၼ်မိူင်း ဢမ်ႇႁူႉၸၵ်းၵၢၼ်ၸိူဝ်ႉၸၢတ်ႈ ၼႃႈ တေလၢတ်ႈၼႄႁေ ပေႃးၵဝ်ၶႃႈလၢတ်ႈၵႂႃႇၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ ၵူၼ်းလူင်ၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇၸႂ်ႈၵူၼ်းမီးပၢႆးပိင်ႇၺႃႇ ဢမ်ႇၸႂ်ႈၵူၼ်းဢွင်ႇပွႆႉ ဢမ်ႇၸႂ်ႈၵူၼ်းႁူႉလိၵ်ႈလၢႆးပၢႆးပေႇ ပဵၼ်လုၵ်ႈဢွၼ်ႇလဵင်ႉၵႂၢႆး ၶႂ်ႈႁဵတ်းၽူႈဢွၼ်ႁူဝ်ၵႂႃႇၼၼ်ႉၵူၺ်း လႄႈ မၼ်းၸင်ႇလႆႈၸွမ်းလင်ပိူၼ်ႈၵႂႃႇတိၵ်းတိၵ်း ၸွမ်းလင်ပိူၼ်ႈၵႂႃႇတိၵ်းတိၵ်း ပိူၼ်ႈၸုင်ၵႂႃႇတၢင်းလႂ်ၵေႃႈ ၵႂႃႇတၢင်းၼၼ်ႉၼႆ ၵႂႃႇတၢင်းလႂ် ဢမ်ႇမႅၼ်ႈတၢင်းမၼ်းၵေႃႈ ပိူၼ်ႈဢဝ်ၽတ်ႉသႂ်ႇႁေ ၸိူင်ႉၼႆလႄႈၵေႃႈ ၵႃႈလႆႈမွပ်ႇ ၵႃႈလႆႈမႅပ်ႇႁေ မိူၼ်ၸိူင်ႉဝႃႈ RCSS ၼႆႉ သူၼ်းၾႆးပၼ် မိူၼ်ၸိူင်ႉၼင်ႇ ပေႃးဝႃႈ SSPP တင်း TNLA ဢၢႆႈ မီးၶဵင်ႈၶၢင်ၵၢၼ်သိုၵ်းတေႃႇၵၼ် RCSS ၵေႃႈ ပိုတ်ႇၼႃႈသိုၵ်းၸူး SSPP ဢၼ်ဝႃႈၼၼ်ႉ ဢၢႆႈငိူဝ်ႈတူဝ်ၼႆႉ မၼ်းတေႁူႉဢီႈသင်။ ထၢင်ႇဝႃႈ ပိူၼ်ႈတေဢၢမ်းၼႃႈမၼ်းႁႃႉ ဢမ်ႇဢၢမ်းလူး။ ပေႃးပိူၼ်ႈႁူႉတႄႉ ပိူၼ်ႈတေဝႃႈတႄႉၼႃႇ။ ၵမ်းၼႆႉ ၸႃႉဢၼ်ပိူၼ်ႈႁူႉၼၼ်ႉ ပိူၼ်ႈဢၼ်လဵပ်ႈႁဵၼ်းၼၼ်ႉၼႆႉ မၼ်းဢမ်ႇၸႂ်ႈၶႃႈ။ RCSS ၼၼ်ႉ တိုၼ်းပိုတ်ႇၼႃႈသိုၵ်းၸူး SSPP ဢၼ်တင်းသဵင်ႈပွၵ်ႈ။ ယဝ်ႉၵေႃႈ ဢၼ်တီႈဝႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼၼ်ႉ ၶဝ်ႁဵတ်းၵႅင်ႈလွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၵဵပ်းသိုၵ်းဝႆႉ ၸွင်ႇႁူႉၶႃႈၼႄႇ။ ပေႃးဝႃႈ ဢၼ်ၶဵင်ႈၶႅင်ၵၢၼ်သိုၵ်းၸူး RCSS လႄႈ ၵဵပ်းသိုၵ်းၼႆႉ မၼ်းၵဵပ်းယၢပ်ႇ။ ပေႃးဝႃႈ ၶဵင်ႈၶႅင်ၵၢၼ်သိုၵ်း ၸုမ်းၸၢဝ်းၶိူဝ်း ၸုမ်းၼၼ်ႉၸုမ်းၼႆႉ သိုၵ်း MNDAA သိုၵ်း TNLA ၼႆႉ တေၵဵပ်းသိုၵ်းငၢႆႈဢိတ်းၼိုင်ႈ။ ၵွပ်ႈသင်လႄႈၼႆ ဢေႃႈ ဢၼ်ၼႆႉ ၶဝ်ဢမ်ႇဢၢၼ်းယိုဝ်းတႆးတေႃႇတႆး၊ ႁဝ်းလူဝ်ႇလႆႈၽွမ်ႉၵၼ်ၶဝ်ႈ၊ ၶဝ်ယွၼ်းမႃးၵေႃႈ ႁဝ်းလူဝ်ႇလႆႈပၼ် ဢၼ်ၼႆႉ ဢၼ်ၼႆႉၼႃႇ ၶဝ်လႅၼ်ၵူၼ်းမိူင်း ၶဝ်လွၵ်ႇၵူၼ်းမိူင်းမႃးတႃႇသေႇ။ ပီႈၼွင်ႉၶဝ် တွင်ႈပွင်ႇၸႂ်ၶႃႈႁိုဝ်။ မိူၼ်ၸိူင်ႉၼင်ႇ ဢၼ်တီႈဢဝ်ႁူမ်ႇလူမ်ႈပၼ်မၢၼ်ႈ မိူဝ်ႈၼႂ်းဝၼ်းထီႉၵႃႈႁိုဝ်ၼႆႉ ၵမ်းၶၢဝ်ႇတူၺ်းၵွၼ်ႇၶႃႈၼႃႈ။ မိူဝ်ႈၼႂ်းဝၼ်းထီႉ 30 3 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈ တပ်ႉမၢႆ 514 တပ်ႉလွႆဢွၼ်ႇ ဝဵင်းမိူင်းၵိုင်ၼႆႉ ၸုမ်းသိုၵ်းမၢၼ်ႈၶဝ် ဢဝ်ၵႃးလူင်သေ တေႃႉဢဝ်လုၵ်ႈမေးၶဝ်ၵႂႃႇ တႃႇၵႃးလူင်ႁႃႈလမ်း တဵမ်ပိၵ်ႉ။ မိူဝ်ႈၼႆႉၵေႃႈ တႃႇၵႃးလူင်ၸဵတ်းလမ်း ၵူၼ်းသိုၵ်းၶဝ်သမ်ႉ တႃႇသွင်လမ်း တဵမ်ပိၵ်ႉ ဢွၵ်ႇဝဵင်းၵႂႃႇ မိူဝ်ႈၶၢဝ်းယၢမ်း ၵၢင်ဝၼ်း 11 မူင်း ၶႂၢႆးပၢႆၼၼ်ႉ ၶဝ်ဢွၵ်ႇတပ်ႉၶဝ်ၵႂႃႇ တေၵႂႃႇတၢင်းလႂ်တႄႉ ဢမ်ႇႁူႉယဝ်ႉ။ ဢၼ်ၼႆႉ ဢၼ်တီႈဢဝ်ႁူမ်ႇလူမ်ႈလႄႈ ပႂ်ႉပၼ်ၸွမ်းတၢင်း ပဵၼ်ၵူၼ်းသိုၵ်းၶူဝ်းၶဵဝ်ၵမ်းသိုဝ်ႈၶႃႈ။ ဢၼ်တီႈသိုၵ်းမၢၼ်ႈဢွၵ်ႇတီႈတပ်ႉလွႆဢွၼ်ႇ ၸႄႈဝဵင်းမိူင်းၵိုင်ၼၼ်ႉ ဢၼ်ဢဝ်ႁူမ်ႇလူမ်ႈပၼ်ၵႃး ဢၼ်မႃးတေႃႉတၢင်ႇသိုၵ်းမၢၼ်ႈၵႂႃႇၼၼ်ႉ ၵူၼ်းသိုၵ်း SSPP ၶူဝ်းၶဵဝ် ပဵၼ်ၵေႃႉဢဝ်ႁူမ်ႇလူမ်ႈ တင်းၼႃႈတင်းလင်ပၼ်ႁေ ၵူၺ်းၵႃႈ တေၵႂႃႇပွႆႇဝႆႉတီႈလႂ် ပႆႇႁူႉ။ ၵွပ်ႈပိူဝ်ႈၼၼ်လႄႈ ၶဝ်လွမ်ၸူႉႁႅင်းသိုၵ်း တႃႇတေလႆႈႁၼ်တႂ်ႈတႃၼၼ်ႉၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈၼႃႈ။ ၶိုၼ်းဝူၼ်ႉတူၺ်း ၵွပ်ႈသင်လႄႈ ၼႂ်းၸႄႈဝဵင်းမိူင်းၵိုင်ၼႆႉ ဢၼ်တီႈတေထူဝ်းသိုၵ်းၶိုၼ်ႈပွတ်းႁွင်ႇ သိုၵ်းမၢၼ်ႈသႂ်ႇသိူဝ်ႈၶူဝ်း SSPP ဢၼ်တီႈယူႇဝႆႉၼႂ်းၸႄႈဝဵင်းမိူင်းၵိုင်လႄႈ ဢၼ်ယူႇဝႆႉၸွမ်းႁိမ်းႁွမ်းတပ်ႉဝႃႉ သိုၵ်းၶူဝ်းၶဵဝ် SSPP မၢင်ၸုမ်းသႂ်ႇသိူဝ်ႈၶူဝ်းသိုၵ်းမၢၼ်ႈသေ ပႂ်ႉႁွပ်ႇႁွပ်ႇ တပ်ႉသိုၵ်းဝႃႉ UWSA ဢဝ်ႁူမ်ႇလူမ်ႈပၼ် တီႈၵၢတ်ႇၽုၺ်းမိူင်းၵိုင်ၼႆႉ သိုၵ်းၶူဝ်းၶဵဝ်သႂ်ႇသိူဝ်ႈၶူဝ်းသိုၵ်းမၢၼ်ႈသေ ဢဝ်ႁူမ်ႇလူမ်ႈပႂ်ႉပၼ်တီႈ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမူဝ်ႉၸိုင်ႈယၢမ်းဝႃႉ တီႈလွႆ တီႈၵၢတ်ႇၽုၺ်းမိူင်းၵိုင်ၼၼ်ႉ ပဵၼ်လွင်ႈတႄႉၶႃႈ လွင်ႈၼႆႉၼႃႈ။ ပေႃးမႂ်းၶႂ်ႈႁူႉ ၵဝ်ပဵၼ်ၵူၼ်းမိူင်း ၵဝ်တေသပ်းလႅင်းၼႄမႂ်း ဢၢႆႈလွႆၶေႃ။ လွင်ႈတႄႉၼၼ်ႉၼႆ မႂ်းထွမ်ႇၵဝ်လၢတ်ႈၼႆႉၼႃႈ။ မႂ်းယႃႇပေလၢတ်ႈဢွၵ်ႇဝၼ်းဝၼ်းလႄႈ လႅၼ်ၵိၼ်ၶဝ်ႈၵူၼ်းမိူင်းၵႂႃႇဝၼ်းဝၼ်းၸိူင်ႉၼၼ်ၼႃႈ။ တေလၢတ်ႈပၼ်မႂ်းႁေ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈယူႇၼႆႉၼႆႉ မၼ်းၸႂ်ႈဝႃႈ တႃႇတေသႂ်ႇႁၢႆႉပၢႆႉသီ တႃႇတေသႂ်ႇႁၢႆႉပၢႆႉသီ တႃႇတေၼႄ တႃႇတေလၢတ်ႈဢၼ်ဢမ်ႇသိုဝ်ႈဢမ်ႇၸႂ်ႈၼႆ မႂ်းထွမ်ႇၵွၼ်ႇ။ ပေႃးဝႃႈမႂ်းဢွၵ်ႇမႃးၶေႃႈလႂ် ၵႂၢမ်းၵမ်းလႂ်ၼႆ ၵဝ်တေၵဵပ်းဝႆႉတွပ်ႇပၼ်မႂ်းၵူႈဢၼ်ဢၼ်ၼႃႇ။ ပေႃးမႂ်းဢမ်ႇယဵၼ်ၵေႃႈ ၵဝ်ၵေႃႈတိုၼ်းဢမ်ႇယဵၼ်လႆႈ။ ပေႃးမႂ်းၶႂ်ႈထၢမ်ပုၼ်ႈသုၼ်ႇတူဝ်ၵဝ်ၼႆၵေႃႈ တၵ်ႉမႃးလႆႈ ထူဝ်းႁႃလႆႈ တႃႇသေႇၼႃႇ။ ၵူၺ်းၵႃႈ မႂ်းၵေႃႈတေဢမ်ႇႁတ်းယဝ်ႉၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈဝႃႈ မီးတွၼ်ႈသွၼ်ယဝ်ႉ မိူဝ်ႈပီပူၼ်ႉမႃးၼႆ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈတႄႉၼႃႇၶႃႈၼေႃႈ။ ပေႃးသူၶႂ်ႈလႆႈလွင်ႈတႄႉၼႆ ၼႂ်းဝၼ်းမိူဝ်ႈၼႆႉ ၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇတႄႉတႄႉၼႆ ၼႂ်းမိူင်းမၢၼ်ႈၼႆႉ ၼႂ်းမိူင်းမၢၼ်ႈၼႆႉ ပေႃးသူၶႂ်ႈႁူႉ ဢိင်ႇသၼ်ႇ ၽႅၼ်ႇလိၼ်ဝႆ ႁိုဝ် ၵူၼ်းလူႉတၢႆသုမ်းၼမ်ၼၼ်ႉ ႁဵတ်းသင်လႄႈ မၢၼ်ႈဢမ်ႇၵိုတ်းဢမ်ႇလိုဝ်ႈ လွင်ႈတိုၵ်း လွင်ႈယိုဝ်း လွင်ႈဢဝ်မၢၵ်ႇလူင်ၼႆႉ ၵႂႃႇပွႆႇသႂ်ႇၸုမ်း TNLA လႃႇၼႆ။ TNLA ၼႆႉ မၼ်းမႅၼ်ႈႁႅၼ်ႇသေပိူၼ်ႈၶႃႈၼႃႇ၊ မၼ်းမႅၼ်ႈႁႅၼ်ႇသေပိူၼ်ႈလႄႈ မၢၼ်ႈၵေႃႈၵိုတ်းလိုဝ်ႈဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈသိုၵ်း TNLA မီးတၢင်းယိူင်းဢၢၼ်း ၶႂ်ႈလႆႈထိုင်ၸႄႈဝဵင်းမိူင်းၵိုင်ၼႆၼႆႉ ႁႅင်းသိုၵ်း SSPP ၼၼ်ႉ ဢမ်ႇမီး တႃႇတေတေႃႇသူႈ တႃႇတေပိၵ်ႉဢိုတ်းလႆႈပႅတ်ႈ သဵၼ်ႈတၢင်းဢၼ်ၼႆႉၼႆႉ မၼ်းဢမ်ႇပဵၼ်လႆႈၶႃႈၼႃႇ၊ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းတပ်ႉၸုမ်းၶူဝ်းၶဵဝ် SSPP တိုၼ်းတေလႆႈထွႆ တိုၼ်းတေပဵၼ်ၶီႈၶႃႈ ၼႂ်းၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းဝႃႉ UWSA။ ဢၼ်ဢဝ်ႁူမ်ႇလူမ်ႈပၼ်ဝႃႉ ဢၼ်ဢဝ်ႁူမ်ႇလူမ်ႈပၼ်ဝႃႉၵေႃႈ ပဵၼ်သိုၵ်းၶူဝ်းၶဵဝ်၊ ဢၼ်ဢဝ်ႁူမ်ႇလူမ်ႈပၼ်မၢၼ်ႈၵေႃႈ ပဵၼ်သိုၵ်းၶူဝ်းၶဵဝ်။ ဢၼ်တီႈ ႁဵတ်းသင်လႄႈ ၼႂ်းၸုမ်းလုၵ်ႈၸုမ်း FPNCC ၼႆႉသမ်ႉပဵၼ် ဝႃႉပဵၼ်ၽူႈၼမ်းၸိုင်၊ ၵူၺ်းၵႃႈ သိုၵ်းလွႆ TNLA ၵေႃႈ သမ်ႉပဵၼ်လုၵ်ႈၸုမ်း FPNCC ၼႂ်းၸဵတ်းၸုမ်းပွတ်းႁွင်ႇလင်ၵဝ်ႇ။ ႁဵတ်းသင်လႄႈ ဝႃႉၼႆႉသမ်ႉၶဝ်ႈၶၢင်ႈသိုၵ်းလွႆလႃႇၼႆ ၵွပ်ႈၼၼ်လႄႈ ႁႅင်းသိုၵ်းလွႆၼႆႉ မၼ်းၼမ်ဢမ်ႇၵိုင်ႇတၢၼ်ႇ။ ယဝ်ႉၵေႃႈ သိုၵ်းဝႃႉ ဢၼ်တီႈမႃးသႂ်ႇသိူဝ်ႈၶူဝ်းသိုၵ်းလွႆ ႁႂ်ႈၶိုၼ်းတိုၵ်းမၢၼ်ႈၼၼ်ႉၼႆႉ ၽႅၼ်ၵၢၼ်ပိူၼ်ႈမၼ်းသွၼ်ႉၵၼ်ၸိူင်ႉၼႆ။ ၵူၺ်းၵႃႈ ၼႂ်းတပ်ႉၸုမ်းဢၢႆႈလွႆၶေႃၼႆႉ မၼ်းတူၺ်းႁူဝ်မႄႈတိၼ် မၼ်းတူၺ်းႁူဝ်မႄႈတိၼ်ၼႃႇလႃႈလႄႈ တႃမၼ်းၼႆႉ တေတူၺ်းႁၼ်တီႈၵႆဢမ်ႇလႆႈၼႆ။ ဢၼ်ၼႆႉပွင်ႇဝႃႈ ၼႂ်းၸုမ်းၶူဝ်းၶဵဝ် မီးၼႂ်းၸုမ်းၶူဝ်းၶဵဝ်ၶဝ် ဢမ်ႇႁူႉတီႈပွင်ႇ ဢမ်ႇႁူႉတီႈၵႂႃႇတီႈမႃး ဢမ်ႇႁူႉတီႈၸိုဝ်ႈတီႈၸႂ်ႈ။ ၵွပ်ႈၼၼ်လႄႈ လႆႈပဵၼ်လွင်ႈတၢင်းဢၼ်ၵိၼ်းၸႂ်ဝႆႉ ပုၼ်ႈတႃႇၼႂ်းၸုမ်းၶူဝ်းၶဵဝ်ၶဝ် ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ၶႃႈႁဝ်းတေၽၢၵ်ႇဝႆႉတီႈၼႆႈ ၼႂ်းဝၼ်း